မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 1 လိူၼ်ထူၼ်ႈ 5 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၶၢႆႉဢွင်ႇသၢၼ်းသူႉၵျီႇ မႃးၵုမ်းၶင်ၶိူဝ်းႁိူၼ်း။ ႁူဝ်ၶေႃႈၶၢဝ်ႇထီႉသွင် ဝၼ်းႁႅင်းၵၢၼ်လုမ်ႈၾႃႉ ပဵၼ်ဝၼ်းလိုဝ်ႈ ပေႃးလႆႈႁဵတ်းၵၢၼ် ႁႂ်ႈလႆႈၵႃႈၸၢင်ႈလိူဝ်ထႅင်ႈၼိုင်ႈပုၼ်ႈ ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၶၢႆႉဢွင်ႇသၢၼ်းသူႉၵျီႇ မႃးၵုမ်းၶင်ၶိူဝ်းႁိူၼ်း ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 30 4 လိူၼ် 2026 ၶမ်ႈဝႃးၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၶၢႆႉတေႃႇဢွင်ႇသၢၼ်းသူႉၵျီႇ ႁူဝ်ၼႃႈပႃႇတီႇၼူၵ်ႉယုင်း NLD ဢွၵ်ႇၶွၵ်ႈသေ ဢဝ်မႃးၵုမ်းၶင်ၶိူဝ်းႁိူၼ်းဝႆႉယဝ်ႉ ဝႃႈၼႆၶႃႈဢေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ဢဝ်ဢွင်ႇသၢၼ်းသူႉၵျီႇ ဢွၵ်ႇၶွၵ်ႈမႃးၵုမ်းၶင်ၶိူဝ်းႁိူၼ်းယဝ်ႉ ဝႃႈၼႆသေတႃႉ ၶဝ်ဢဝ်ဢွၵ်ႇၶွၵ်ႈဢၼ်လႂ် လုၵ်ႉတီႈလႂ်သေ တေဢဝ်မႃးၵုမ်းၶင်ၶိူဝ်းႁိူၼ်းတီႈလႂ် ၼႆၸိူဝ်းၼႆႉ သိုၵ်းမၢၼ်ႈဢမ်ႇလၢတ်ႈပႃး။ ၵူၺ်းၵႃႈ သိုၵ်းမၢၼ်ႈပိုၼ်ၽၢဝ်ႇပႃးဝႃႈ တေႁႂ်ႈသိုပ်ႇႁပ်ႉႁွင်းၵုမ်းၶင်ၶိူဝ်းႁိူၼ်းၼၼ်ႉပႃးယူႇ ဝႃႈၼႆၶႃႈဢေႃႈ။ ၼႂ်းငဝ်းႁၢင်ႈသဵင် MRTV ၼၼ်ႉတႄႉ ၽွင်းပိုၼ်ၽၢဝ်ႇလွင်ႈၼႆႉၼၼ်ႉ သိုၵ်းမၢၼ်ႈဢဝ်ႁၢင်ႈၼၢင်းဢွင်ႇသၢၼ်းသူႉၵျီႇဢွၵ်ႇၼႄ မၼ်းၼၢင်းၼုင်ႈဝႆႉသိူဝ်ႈမၼ်းသီၶၢဝ် ၼုင်ႈသိၼ်ႈတူင်ႇသီသွမ်ႇလမ် မီးမွၵ်ႇၶၢဝ်ၼၼ်ႉသေ ၼင်ႈဝႆႉတီႈတၢင်ႇ တၢင်းၼႃႈမၼ်းၼၢင်း မီးႁၢင်ႈသိုၵ်းၵေႃႉၼိုင်ႈလႄႈ ပလိၵ်ႈၵေႃႉၼိုင်ႈ မိူၼ်ၼင်ႇၶဝ်ဢုပ်ႇသင်ႇၵၼ်ဝႆႉ။ ၵူၺ်းၵႃႈ သိုၵ်းမၢၼ်ႈဢမ်ႇပွႆႇပႃးသဵင် ဢၼ်ၶဝ်ဢုပ်ႇၵၼ်ၼၼ်ႉ။ ၵွပ်ႈၼႆလႄႈ ပဵၼ်ႁၢင်ႈမိူဝ်ႈလႂ် ဢုပ်ႇၵၼ်တီႈလႂ်ၼႆၵေႃႈ ၽႂ်ဢမ်ႇၸၢင်ႈလၢမ်းႁူႉလႆႈ။ ယွၼ်ႉဝႃႈ ၼႂ်းၶၢဝ်းတၢင်း 5 ပီပၢႆၼႆႉ သိုၵ်းမၢၼ်ႈဢဝ်မၼ်းၼၢင်း ၶင်ဝႆႉတီႈလႂ် ၶၢႆႉၵႂႃႇဝႆႉတီႈလႂ် ပၢႆးယူႇလီမၼ်းၼၢင်း ပဵၼ်ၸိူင်ႉႁိုဝ်ၸိူဝ်းၼႆႉ ၽႂ်ဢမ်ႇလႆႈႁူႉၸွမ်းသေၵေႃႉ သိုၵ်းမၢၼ်ႈၵေႃႈ ဢမ်ႇပိုၼ်ၽၢဝ်ႇသင်သေၶေႃႈ ၼႆၶႃႈဢေႃႈ။ ဢၼ်ႁၢႆႉၸႃႉသုတ်းတႄႉ ၽွင်းၵုမ်းၶင်ဝႆႉၵမ်းၼႆႉ သိုၵ်းမၢၼ်ႈဢမ်ႇပၼ်ၶႂၢင်ႉၵူၼ်းတၢင်းၼွၵ်ႈတၢင်းၼႂ်း ၽႂ်ၵေႃႉလႂ် ၶဝ်ႈႁႃသူႇၸႂ်ႉမၼ်းၼၢင်းသေပွၵ်ႈသေၵမ်း။ ပႃးၸဵမ်ၽွင်းလူင်ၸၼ်ႉၸိုင်ႈမိူင်းလႄႈ မူႇၸုမ်းယႂ်ႇၸၼ်ႉလုမ်ႈၾႃႉၵေႃႈ ဢမ်ႇပၼ်ၶႂၢင်ႉႁူပ်ႉထူပ်းဢုပ်ႇဢူဝ်းသင်ၵၼ်တင်း ဢွင်ႇသၢၼ်းသူႉၵျီႇသေပွၵ်ႈၼႆယဝ်ႉ။ ၵွပ်ႈၼႆ ၵူၼ်းသႅၼ်းပၢၼ်ၼုမ်ႇၵမ်ႈၼမ် ဢွၼ်ၵၼ်ဝႃႈ ႁၢင်ႈဢၼ်သိုၵ်းမၢၼ်ႈဢွၵ်ႇမႃးၼႄၼႆႉ ၸွင်ႇၸႂ်ႈဢွင်ႇသၢၼ်းသူႉၵျီႇ ဢၼ်တႄႉမၼ်းယူႇႁိုဝ် ဢမ်ႇႁူႉၼႆၶႃႈ။ လွင်ႈၼႆႉ လုၵ်ႈၸၢႆးမၼ်း ၶိမ်းဢေႇရိတ်ႉ ဢွၵ်ႇမႃးလၢတ်ႈထႅင်ႈဝႃႈ ၼႄႁၢင်ႈမႄႈမၼ်း ၼႂ်းထီႇဝီႇၸိူင်ႉၼႆၵူၺ်းလႄႈ ဢမ်ႇၸၢင်ႈယုမ်ႇလႆႈဝႃႈ မႄႈႁဝ်းတိုၵ်ႉမီးသၢႆၸႂ်ယူႇ။ ယွၼ်ႉဝႃႈ ႁၢင်ႈၼၼ်ႉ ပဵၼ်ႁၢင်ႈမိူဝ်ႈလႂ်ၵေႃႈဢမ်ႇႁူႉ။ ၵႃႈပႆႇလႆႈလၢတ်ႈတေႃႇၵၼ်တင်းမႄႈၵမ်းသိုဝ်ႈတႄႉ တိုၼ်းဢမ်ႇယုမ်ႇယမ်သိုၵ်းမၢၼ်ႈလႃးလႃး ဝႃႈၶဝ်တေလုမ်းလႃးမႄႈၶႃႈ တိုၵ်ႉမီးသၢႆၸႂ်လိပ်းၶီးယူႇၼႆၶႃႈဢေႃႈ။ ဢွင်ႇသၢၼ်းသူႉၵျီႇၼႆႉ ထုၵ်ႇသိုၵ်းမၢၼ်ႈတီႉၺွပ်းၵုမ်းၶင် ၸဵမ်မိူဝ်ႈၼႂ်းဝၼ်းထီႉ 1 2 လိူၼ် 2021 ၼၼ်ႉ သိုၵ်းမၢၼ်ႈဢဝ်လိူင်ႈၸွႆးတြႃးတေႃႇမၼ်းၼၢင်း တႃႇ 19 လိူင်ႈသေ လုမ်းတႅပ်းတတ်းတြႃးပၼ် တူတ်ႈတၢမ်ႇတူၵ်းၶွၵ်ႈ 33 ပီ။ သိုၵ်းမၢၼ်ႈၶိုတ်းလူတ်းယွၼ်ႇပၼ်တူတ်ႈတၢမ်ႇမၼ်းၼၢင်း မိူဝ်ႈၼႂ်းဝၼ်းထီႉ 1 8 လိူၼ် 2023 ၼၼ်ႉ တႃႇ 6 ပီလႄႈ တူတ်ႈၶွၵ်ႈၵိုတ်း 27 ပီ။ ၼႂ်းဝၼ်းထီႉ 17 4 လိူၼ် 2026 ၼၼ်ႉသမ်ႉ သိုၵ်းမၢၼ်ႈပိုၼ်ၽၢဝ်ႇလူတ်းယွၼ်ႇတူတ်ႈၶွၵ်ႈပၼ်ၵူၼ်းတူၵ်းၶွၵ်ႈ ပီယၢဝ်းၶၢဝ်းႁိုင် တႃႇႁူၵ်းပုၼ်ႈၼိုင်ႈပုၼ်ႈၼႆလႄႈ တူတ်ႈၶွၵ်ႈမၼ်းၼၢင်းၵိုတ်း 18 ပီပၢႆ 9 လိူၼ်ၼႆၶႃႈ။ တေႃႇထိုင်ဝၼ်းမိူဝ်ႈၼႆႉ မၼ်းၼၢင်းလႆႈယူႇၼႂ်းၶွၵ်ႈဝႆႉ ႁိုင်ၼၢၼ်းၶၢဝ်းတၢင်း 5 ပီပၢႆ 1900 ဝၼ်းပၢႆယဝ်ႉ။ ၽွင်းမိူဝ်ႈပီမႂ်ႇသၢင်းၵျၢၼ်ႇပူၼ်ႉမႃးၼႆႉ သိုၵ်းမၢၼ်ႈပွႆႇၵူၼ်းတူၵ်းၶွၵ်ႈ 4000 ပၢႆ ၼႂ်းၼၼ်ႉ ၵူၼ်းတူၵ်းၶွၵ်ႈၵၢၼ်မိူင်းၵေႃႈပႃး။ သိုၵ်းမၢၼ်ႈပွႆႇၶၢဝ်ႇဝႃႈ တေဢဝ်မၼ်းၼၢင်းၵႂႃႇၵုမ်းၶင်ၵိုၵ်းႁိူၼ်း ဝႃႈၼႆသေတႃႉ လႆႈမႃးၶၢဝ်းတၢင်းၽၢၵ်ႇလိူၼ် 20 ဝၼ်းၵေႃႈ ဢမ်ႇႁၼ်ဢွၵ်ႇမႃးလႄႈ ၵူၼ်းမိူင်းၸိူဝ်းၵမ်ႉထႅမ်မၼ်းၼၢင်း ဢွၼ်ၵၼ်မႆႈၸႂ်လွင်ႈပၢႆးယူႇလီမၼ်းၼၢင်းၼႆၶႃႈဢေႃႈ။ လုၵ်ႈၸၢႆးမၼ်းၼၢင်း ဢၼ်ပဵၼ်ၶိမ်းဢေႇရိတ်ႉၵေႃႈ ၵမ်းၵမ်းဢွၵ်ႇမႃးလၢတ်ႈဝႃႈ မႄႈမၼ်းၸၢႆး ဢွင်ႇသၢၼ်းသူႉၵျီႇၼႆႉ သိုၵ်းမၢၼ်ႈဢမ်ႇလၢတ်ႈၶိူဝ်းသေၵမ်းလႄႈ ယူႇၶႄႇတၢႆၼႂ်းၶွၵ်ႈ ဢၼ်သိုၵ်းမၢၼ်ႈၵုမ်းၶင်ဝႆႉၼၼ်ႉယဝ်ႉႁိုဝ်။ ၵွပ်ႈၼႆလႄႈ ၵူၼ်းၼုမ်ႇမိူင်းမၢၼ်ႈ ၸိူဝ်းႁွတ်ႈထိုင်ဝႆႉ ၼွၵ်ႈမိူင်း မိူင်းဝၼ်းတူၵ်း မိူင်းဝၼ်းဢွၵ်ႇ ဢွၼ်ၵၼ်တူင်ႉၼိုင်ဢွၵ်ႇမႃး ၼႄၵၢင်ၸႂ်တေႃႇသိုၵ်းမၢၼ်ႈဝႃႈ ပေႃးဝႃႈဢွင်ႇသၢၼ်းသူႉၵျီႇပႆႇတၢႆၵေႃႈ ႁႂ်ႈသိုၵ်းမၢၼ်ႈဢဝ်တူဝ်မၼ်းၼၢင်းဢွၵ်ႇမႃးၼႄၵူၼ်းမိူင်းႁႂ်ႈလႆႈႁၼ် ႁႂ်ႈပွႆႇပၼ်ဢွင်ႇသၢၼ်းသူႉၵျီႇဝႆးဝႆးၼႆၸိူဝ်းၼႆႉ ႁဵတ်းႁႂ်ႈမိူင်းတၢင်းလုမ်ႈၾႃႉသူၼ်ၸႂ်မႃး။ ၼၢင်းယိင်းဢႃႇယု 80 ပီပၢႆ ဢၼ်သိုၵ်းမၢၼ်ႈၵူဝ်ၼႃႇထိုင်တီႈဢမ်ႇႁတ်းလၢတ်ႈၸိုဝ်ႈသဵင် ဢမ်ႇႁတ်းပွႆႇပၼ်လွတ်ႈလႅဝ်းၼႆႉ ယူႇယူႇသိုၵ်းမၢၼ်ႈသမ်ႉၶိုၼ်းဢဝ်မႃးလၢတ်ႈၸိုဝ်ႈမၼ်းၼၢင်း ၼႂ်းထီႇဝီႇၸိူင်ႉၼႆၼႆႉ ပဵၼ်ယွၼ်ႉဢႃႇသီႇယၼ်ႇတုၵ်းယွၼ်းတီႈသိုၵ်းမၢၼ်ႈၵမ်းသိုဝ်ႈ ႁႂ်ႈပွႆႇဢွင်ႇသၢၼ်းသူႉၵျီႇ ၶၢဝ်းတၢင်းၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ ဝၢင်ႇယီႇ ဢႅဝ်ႇယဵမ်ႈမိူင်းမၢၼ်ႈ ပဵၼ်ယွၼ်ႉၽွင်းလူင်ၽၢႆႇၼွၵ်ႈမိူင်း မိူင်းထႆးလၢတ်ႈဝႃႈ သင်သိုၵ်းမၢၼ်ႈၶႂ်ႈလႆႈတီႈယူႇတီႈၼင်ႈၶိုၼ်းၼႂ်းဢႃႇသီႇယၼ်ႇၵေႃႈ လူဝ်ႇပွႆႇပၼ်ဢွင်ႇသၢၼ်းသူႉၵျီႇၶိုၼ်းဝႆးဝႆး ၸဵမ်ၸိူဝ်းၼႆႉ ၵူၼ်းပၵ်းတႃၵၢၼ်မိူင်းၶဝ်လၢတ်ႈၼင်ႇၼႆ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ဝၼ်းႁႅင်းၵၢၼ်လုမ်ႈၾႃႉ ပဵၼ်ဝၼ်းလိုဝ်ႈ ပေႃးလႆႈႁဵတ်းၵၢၼ် ႁႂ်ႈလႆႈၵႃႈၸၢင်ႈလိူဝ်ထႅင်ႈၼိုင်ႈပုၼ်ႈၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 5 ပီ 2026 တူၵ်းမႅၼ်ႈပဵၼ်ဝၼ်းႁႅင်းၵၢၼ်လုမ်ႈၾႃႉ ဝၼ်းႁႅင်းၵၢၼ်မိူင်းထႆး ဝၼ်းမိူဝ်ႈၼႆႉ ပဵၼ်ဝၼ်းလိုဝ်ႈၵၢၼ်သေ သင်ဝႃႈတိုၵ်ႉလႆႈႁဵတ်းၵၢၼ်ယူႇၼႆၸိုင် ၼၢႆးၸၢင်ႈတေလႆႈၸၢႆႇပၼ်ၵႃႈႁႅင်းလိူဝ်ထႅင်ႈၼိုင်ႈပုၼ်ႈၼႆယဝ်ႉ။ ၼၢင်းသၢဝ်ၵႅမ် ၽူႈၶၢၼ်ပၢၵ်ႇၽွင်းလူင်မိူင်းထႆး မွၵ်ႇလၢတ်ႈပိုၼ်ၽၢဝ်ႇဝႃႈ မိူဝ်ႈၼႆႉပဵၼ်ဝၼ်းလိုဝ်ႈၵၢၼ် ၸွမ်းၼင်ႇမၢႆမီႈႁႅင်းၵၢၼ် ၵွပ်ႈၼႆ ၵူၼ်းႁဵတ်းၵၢၼ်ၶဝ် လိုဝ်ႈၵၢၼ်သေတႃႉ တေလႆႈငိုၼ်းၵႃႈႁႅင်းမိူၼ်ၵဝ်ႇ ၼႆႉပဵၼ်လွင်ႈၵႅတ်ႇၶႄသုၼ်ႇလႆႈႁႅင်းၵၢၼ်လႄႈ ၵၢၼ်ႁပ်ႉႁွင်းလွင်ႈၽဵင်ႇပဵင်း ဝႃႈၼႆ။ ဝၼ်းႁႅင်းၵၢၼ်ၼႆႉ သင်ၸိူဝ်ႉဝႃႈ ၵႂႃႇသွၼ်ႉမႅၼ်ႈၵၼ်တင်းဝၼ်းလိုဝ်ႈတၢင်ႇဝၼ်းၸိုင် ၼၢႆးၸၢင်ႈၸဝ်ႈၶွင်ၵၢၼ်ငၢၼ်း ထုၵ်ႇလီပၼ်ဝၼ်းတၢင်ႇတႅၼ်းဝၼ်းလိုဝ်ႈၵၢၼ်။ ပေႃးပဵၼ်ၼႃႈၵၢၼ်ဢၼ်ဢမ်ႇၸၢင်ႈလိုဝ်ႈ မိူၼ်ၼင်ႇ ၵၢၼ်ႁူင်းႁႅမ်း လၢၼ်ႉဢႃႁၢၼ် ႁွင်ႈယႃ ႁူင်းယႃ ၵၢၼ်တေႃႉသူင်ႇ လႄႈၸိူဝ်းၼၼ်ႉၵေႃႈ ၼၢႆးၸၢင်ႈၶဝ်ၼၼ်ႉ တေလႆႈငူပ်ႉငီႉတင်းႁႅင်းၵၢၼ်ၶဝ်သေ ၶပ်းၶိုင်ပၼ်ဝၼ်းလိုဝ်ႈၵၢၼ်တၢင်ႇတႅၼ်း ဢမ်ႇၼၼ် တေလႆႈၸၢႆႇပၼ်ၵႃႈႁႅင်းလိူဝ်ၼိုင်ႈပုၼ်ႈ။ ပေႃးပဵၼ်ၼႃႈၵၢၼ်ဢၼ်လႆႈႁဵတ်းလိူဝ်ပူၼ်ႉသေ ၶၢဝ်းယၢမ်းႁဵတ်းၵၢၼ် OT ၼႆၸိုင် တေလႆႈပၼ်သၢမ်ပုၼ်ႈၼႆၶႃႈ။ တၢင်းၽၢႆႇလူင်ပွင်ၸိုင်ႈ လႆႈၶပ်းၶိုင်ပၼ်လွင်ႈၵႅတ်ႇၶႄၵၢင်ႁႅင်းၵၢၼ် ပူၵ်းပွင်ပၼ်ၼမ်ႉၵတ်ႉႁႅင်းၵၢၼ် ၶိုင်ပွင်ပၼ် တႃႇတေႁႂ်ႈႁုၼ်ႈမုၼ်းမႂ်ႇ ၽဝၵူၼ်းမိူင်းတႃႇသေႇ မွၵ်ႇလၢတ်ႈတိုၵ်းသူၼ်းႁႂ်ႈၼၢႆးၸၢင်ႈၸဝ်ႈၶွင်ၵၢၼ်ငၢၼ်းၶဝ် ႁဵတ်းသၢင်ႈၵႂႃႇၸွမ်းမၢႆမီႈႁႅင်းၵၢၼ်ဢၼ်မၵ်းမၼ်ႈဝႆႉၼႆယဝ်ႉ။ ဝၼ်းႁႅင်းၵၢၼ်လုမ်ႈၾႃႉမိူဝ်ႈၼႆႉ ႁႅင်းၵၢၼ်ၵူႈတီႈၵူႈမိူင်း ၸုလုမ်းတုမ်ၵၼ်ဢွၵ်ႇမႃးၼိူဝ်သဵၼ်ႈတၢင်း တၢင်ႇလၢတ်ႈလွင်ႈယၢပ်ႇၽိုတ်ႇလႄႈ တုယွၼ်းႁႂ်ႈမၢႆမီႈပုၼ်ႈၽွၼ်းၶဝ် တူၺ်းထိုင်ပၼ် သုၼ်ႇလႆႈႁႅင်းၵၢၼ် ၵႄႈလိတ်ႈပၼ်တၢင်းယၢပ်ႇၽိုတ်ႇ။ တီႈဝဵင်းၵုင်းထဵပ်ႈ ပၢင်ၵွၵ်ႇ မိူင်းထႆးၼႆႉၵေႃႈ မူႇၸုမ်းၵပ်းသၢၼ်ႁႅင်းၵၢၼ်ၽွမ်ႉႁူမ်ႈ မူႇၸုမ်းႁႅင်းၵၢၼ်ႁူမ်ႈသၢင်ႈၼႃႈၵၢၼ်လူင်ပွင်ၸိုင်ႈ မူႇၸုမ်းႁႅင်းၵၢၼ်လၢႆလၢႆၸုမ်း ပႃးၸဵမ်ၸုမ်းႁႅင်းၵၢၼ်မိူင်းမၢၼ်ႈၶဝ် ၸုလုမ်းတုမ်ၵၼ်တီႈ လၵ်းသဝ်ႁိၼ်တီႇမူဝ်ႇၶရေႇသီႇ ၵၢင်ဝဵင်းၵုင်းထဵပ်ႈၼႆၶႃႈဢေႃႈ။ တိုၵ်ႉၶိုၼ်ႈၼႃႈပႆၵႂႃႇၸူးလုမ်းလူင်ပွင်ၸိုင်ႈသေ ယိုၼ်ႈလိၵ်ႈတၢင်ႇထိုင်ၶေႃႈတုယွၼ်းၵဝ်ႈၶေႃႈ ဢၼ်ပႃးတင်းလွင်ႈၵႄႈလိတ်ႈပၼ်ပၼ်ႁႃတၢင်းယၢပ်ႇၽိုတ်ႇ ၼမ်ႉမၼ်းၸၢၵ်ႈၵႃႈႁႅင်း ႁႂ်ႈႁဵတ်းသၢင်ႈၸွမ်းလိၵ်ႈႁူမ်ႈမၢႆ မုၵ်ႉၸုမ်းႁႅင်းၵၢၼ်လုမ်ႈၾႃႉ ILO ႁႂ်ႈမၵ်းမၼ်ႈပၼ်ၵႃႈႁႅင်းမႃႇ ယေႇဝၼ်း 712 ဝၢတ်ႇ ၵိုတ်းလိုဝ်ႈလွင်ႈၵၢၼ်ငၢၼ်းလူင်ပွင်ၸိုင်ႈ ၵႄႈလိတ်ႈလွင်ႈပျႃႉသၼႃႇ လွင်ႈဢၢႆၵွၼ်းၾႆးသုမ်ႇ ႁၢမ်ႈႁႄႉလွင်ႈၸႂ်ႉတိုဝ်းထၢတ်ႈထၢၼ်ႇႁိၼ် ဢၼ်ၸၢင်ႈပဵၼ်ၽေးတီႈႁဵတ်းၵၢၼ် လွင်ႈၾိင်ႈၾႃႉမႆႈႁႅင်းၼၼ်ႉ မၵ်းမၼ်ႈပဵၼ်ၽေးၵဵဝ်ႇလူၺ်ႈၵူၼ်းတင်းၼမ် ႁႂ်ႈၶိုင်ပွင်ပၼ်တီႈႁဵတ်းၵၢၼ်ဢၼ်ထုၵ်ႇမႅၼ်ႈပၢႆးယူႇလီလႄႈ လွတ်ႈၽေး တႃႇႁႅင်းၵၢၼ်ယၢၼ်မိူင်း တေလႆႈယူႇသဝ်းႁဵတ်းသၢင်ႈၸွမ်းပၵ်းပိူင်မၢႆမီႈၼၼ်ႉ ႁႂ်ႈႁိပ်ႈၼႅတ်ႈတမ်းဝၢင်းပၵ်းပိူင်ၶိုင်ပွင်ၵႂႃႇၼႆယဝ်ႉ။ တီႈဝဵင်းၵဵင်းမႂ်ႇ ဢၼ်မီးႁႅင်းၵၢၼ်ယၢၼ်မိူင်းလၢႆလၢႆၸၢဝ်းၶိူဝ်း ယူႇသဝ်းႁဵတ်းသၢင်ႈတင်းၼမ်ၼႆႉၵေႃႈ မူႇၸုမ်းႁႅင်းၵၢၼ်ယၢၼ်မိူင်းလႄႈ ၸုမ်းႁႅင်းၵၢၼ်ထႆးၶဝ် ႁူမ်ႈႁွမ်းၵၼ်သေ ၸူႉလုမ်းတုမ်ၵၼ်တီႈၼႃႈပုတ်ႉထသထၢၼ် ယၢမ်းႁူဝ်ၶမ်ႈ သိုပ်ႇၼၼ်ႉယဝ်ႉ တေပႆယၢင်ႈၵႂႃႇၸူး သူၼ်လူင်တႃႈလူတ်ႉၾႆးသေ